ၼၢင်းလႄႇ ၶဝ်သမ်ႉပၢၵ်ႇႁႃၶႆႈၵူၼ်းၵူၼ်း ထၢင်ႇပဵၼ်ၵေႃႉဝႃႈၼႆၼႄႇ။ ၸိူင်ႉၼၼ်ၼႃႇ ၸဝ်ႈႁဝ်းၼႆႉ တီႈႁၢင်ႈဢေႃႈ လုမ်းလွင်ႈဝႆႉၵူၼ်းၼႃႇ လုတ်ႈၼႃႇ။ ဝၢင်းၶႃႈၼေႃႈ။ သုတ်းၼႃႈတီႈၶမ်းၸဝ်ႈႁဝ်းယဝ်ႉ။ ၵူၼ်းႁၢင်ႈလီႁၢင်ႈလဝ်းၵေႃႈ သုတ်းတီႈၶမ်းၸဝ်ႈႁဝ်းၶႃႈ။ ၵူၼ်းမၢၵ်ႈမီးၵေႃႈ သုတ်းတီႈၶမ်းၸဝ်ႈႁဝ်းၶႃႈ။ ၵူၼ်းႁၢင်ႈလီႁၢင်ႈပီးၵေႃႈ သုတ်းတႃႇတီႈၶမ်းၸဝ်ႈႁၢၼ်ၸဝ်ႈပဵၼ်ၸဝ်ႈယဝ်ႉ။ ပၼ်တၵ်ႉၶႃႈၼႆႉ ၶမ်းၸဝ်ႈဢမ်ႇလူဝ်ႇမီးထႅင်ႈယဝ်ႉလႃႈ။ ၸွင်ႇလူဝ်ႇၼႄမႄႈၼွႆႉတၢမ်ႇပၢႆႈၼေႃႈ ၼႂ်းၸဝ်ႈၼႃႇ။ လူဝ်ႇႁၼ်ၶႃႈလႃႈ ၶႃႈမႄႈ။ ၸင်ႇဝႃႈ ၼႆႉၵေႃႈ ၸဝ်ႈႁၢၼ်ၶမ်းဝၢင်း ၸဝ်ႈပဵၼ်ၸဝ်ႈ ၼႂ်းတွင်ႉၼႂ်းၼႅင်ႈၶႅင် ၽွၵ်ႈၵႃႈၶၢတ်ႇမၢၵ်ႇမႃးလၢတ်ႈၼႄၵၼ်တင်းၶိုၼ်း မၼ်းတႃႇမၼ်းယင်းၵူၼ်းၼၼ်ႉၵေႃႈ ဢမႃႇဢေႇမႃႇ ၵူၼ်းမီးမႃးၸၵ်းၵႂၢမ်းမႃး ပႆပဵၼ်တိုၼ်းတီႈ ၸဵမ်လူင်ၸဝ်ႈႁဝ်းၶဝ်ၼႆၼႃႇ။ ဝႆႉၵႃႈ ၵူႈတၢၼ်ႇၵႃႈ ဢမ်ႇတၢၼ်ႇၵၼ်ၶႃႈၼႃႇ ၸဝ်ႈႁၢၼ်ၶမ်းဢွင်ႇ ၸဝ်ႈပဵၼ်ၸဝ်ႈၸဝ်ႈ ဢဝ်ပႃးတီႈၼႆႈၵေႃႈ မီးမႃးၸၵ်းၵႂၢမ်းတီႈပဵၼ်ၼႃႇ ႁတ်းဝႃႈ သီႇၵမ်ႇၼႃႇၼေႃႈ ၸဝ်ႈသေၵမ်းၼႃႇ။ ၸင်ႇဝႃႈ ၸဝ်ႈႁၢၼ်ၶမ်းဢွင်ႇ ၸဝ်ႈပဵၼ်ၸဝ်ႈ ၸႂ်ယႂ်ႇတႄႉၶႃႈယဝ်ႉ။ ၶမ်းဢွၼ်ၵၼ် ၶိုၼ်းၶမ်းမႃး မႃးၶမ်းၼႆႉၶႃႈၼႃႇ။ ၸႂ်ယႂ်ႇၸဝ်ႈႁဝ်းၶႃႈ ၽူႈတၼ်းၸႂ်ယႂ်ႇၶႃႈယဝ်ႉ။ ၸႂ်ယႂ်ႇၸဝ်ႈႁဝ်းၼႆႉၵေႃႈ တၢၼ်ႇမႃး ယင်းၶမ်းမႃးပၼ်ၼႃႇ။ ဢေႃႈ ၼင်ႇဢၼ်ၼႆႉ ပႆႇၵႂႃႇႁႃၶၢဝ်းတူၺ်း ၵႂႃႇတင်းၶုၼ် ယင်းၼင်ႇၶႃႈ ၸဝ်ႈဢိူၺ်း ၵူႈၵေႃႉၶႃႈ။ မၼ်းၵႅမ်ႈၸႂ် တီႈဝႆႉဢၵျွင်းၸဝ်ႈမႃး ၼင်ႇႁိုဝ်ၼႆတႄႉႁႃႉ ၼင်ႇၶႃႈၵူၺ်း ၵႂႃႇတၢင်းၵူၼ်းယူႇ ၶမ်းၸဝ်ႈၵႂႃႇ ၸုၵ်းပႅပ်ႉလၵ်း သဵင်ၵေႃႈမႆႈၸပ်း မႆႈၶႅင်ႈဢွၼ်ႇ ၸွႆႈၵူၺ်းႁၼ်ၵူၺ်း ပၼ်ၵႃႈၵိၼ်ၵႃႈၵႃႈၵၼ်လႆႈၵႂႃႇ မိူဝ်ႈၵႆႈၼႃႇ။ ၶႃႈတႃႇဝႃႈ ၸဝ်ႈမီးၼမ်ႉၵူၼ်းၼႃႇ ၶႃႈတႄႉၼေႃႈ မီးႁိမ်းၼႆၵေႃႈၼႄႇ။ တႄႇဝႃႈ ၼႆၵေႃႈ ၼႆၵေႃႈ ၸဝ်ႈႁၢၼ်ၶမ်းဢွင်ႇ ၸဝ်ႈပဵၼ်ၸဝ်ႈ ယႃႇပေၸႂ်လမ်လႃးလႃးၶႃႈၼႃႈ။ ၶဝ်တႄႉ ၶဝ်ၸဝ်ႈတုၵ်ႉမႃး ပေႃးယွၼ်း ပေႃးယွၼ်း ယႃႇၶွပ်ႇမိူဝ်ႈၶမ်းၸဝ်ႈမႃး လႆႈမႃးၼင်ႈၶွင်ၵေႃႈ လႆႈၵေႃႈမႃးတေႃႇတၢင်းၼႃႈတၢင်းတႃ ယွၼ်းၼႃႈယွၼ်းတႃၼေႃႈ။ ၼႆႉၵေႃႈ တၢမ်ၶႂ်ႈယိၼ်းၶၢဝ်ႇ ပီႈၼွင်ႉၼႄၶဝ် သမ်ႉယူႇၵူႈဝၼ်းၵူႈဝၼ်း ၸဝ်ႈႁၢၼ်ၶမ်းဢွင်ႇၵေႃႈ ပဵၼ်ၵူၼ်းၵူၼ်းၵႃႉၵူၼ်းငၢၼ်းၼႃႇ ပဵၼ်ၵူၼ်းၵူၼ်းၵႃႉၵူၼ်းၶၢႆ ပဵၼ်လူင်လူင်ၵွင်ၵႃႉ လႆႈပဵၼ်ၵူၼ်းၶႄႇ ၶီႇႁူဝ်ပဝ်ႈမိူင်းတႆး။ ၸိူင်ႉဝႃႈ ၵႂႃႇၼႃႈတၢင်းၶိူဝ်းၵေႃႈ ႁဝ်းတႄႉ ပႆႇလႆႈမိူဝ်းႁၼ်ၶႃႈၼႃႈ။ ၶႃႈၼႃႈ ၶႃႈၼေႃႈ ၵိဝ်ႇၵေႃႈ ပႆႇလႆႈမိူဝ်း မိူဝ်းပျေႃႇၶႃႈၼႃႈၼေႃႈ။ ၸဝ်ႈႁၢၼ်ၶမ်းဢွင်ႇ ၵွမ်ႈသမ်ႉႁတ်းဝႃႈသေၶေႃႈ မႃးလႄႇႁဝ်းလႄႈ မႃးလႄႇႁဝ်းလႄႈ ၼႆၵေႃႈ ၵွမ်ႈႁတ်းႁွင်ႉၶႄႇဝႃႈမႃး။ ၶိုၼ်းဢဝ်တီႈ ၸိုင်ႈမိူင်းပဵၼ်တႃႇယၢဝ်း ၼႂ်းဝၢၼ်ႈမိူင်းပဵၼ်တႃႇဢႅင်ႇ လၢတ်ႈတိူင်ႇပၢင်ႇၵၼ်ၵႂႃႇၼႃႈ ၸဝ်ႈႁဝ်းပႆႇထၢင်ႇဢဝ်လႃႈ ပၢႆႈၼႃႈၼေႃႈ။ ဢၼ်ၼႆႉၼႆႉၵေႃႈ ၶႃႈၸဝ်ႈၶႃႈ ၸင်ႇဝႃႈ မင်ႇၵလႃႇပၼ်ၶႃႈ လုၵ်ႈၵူၼ်းႁဝ်း သဝ်းသေမိူင်းတႆး ၵႂႃႇႁဵတ်းၵၢၼ်မိူင်းထႆး မေႃၵႂႃႇၵေႃႈ ႁႂ်ႈမေႃၶိုၼ်းမႃး ပဵၼ်တီႈမၢတ်ႈတီႈတွင်းမၢႆ ၼႆႁႃႉၼေႃႈ ပိူဝ်ႈတွင်းထွမ်ႇၵႂၢမ်းၶႃႈသေၵမ်းၼေႃႈ။ မဵတ်ႉတႃႇၵႃႈယႃႇႁႃႈပၢၵ်ႇၼေႃႈ ၸိူင်ႉၼႆၶႃႈၼေႃႈ။ ယႃႇမႃးၵႃႈမႃးၵိၼ်ဢႃႈ တူႈလဵဝ်လဵဝ် ၸဵမ်ၵူႈယိင်းၵူႈၸၢႆးဢႃႈ ၵေႃႉလႂ်ၵူႈဝၢၼ်ႈၵူႈမိူင်းၶႃႈၼေႃႈ ၸဝ်ႈႁဝ်းၶႃႈ ပဵၼ်ၸိူင်ႉႁိုဝ်ၵေႃႈ သဝ်းသၢင်ႈမိူင်းပိူၼ်ႈတႃႇသေႇ မိူင်းထုင်ႉႁဝ်းၵေႃႈ ၵႄႇၽႅဝ်ဝၢၼ်ႈထုင်ႉထႆးၼႆႉ ၼမ်မႃးမၼ်းၼမ်မႃး မီးမေႃၸဝ်ႈပၢမ်းၵေႃႈ ဝႆႈၽၢၼ် သဵင်ဝၼ်းတွႆႇ ပီမႃးၸိၵ်းၵူႈၶမ်ႈၶႃႈၼေႃႈၸဝ်ႈ ၼေႃႈၸဝ်ႈ။ ၸိူဝ်းမၼ်းၼႆႉၵေႃႈ ၸိူဝ်းၼွင်ႉယိင်းၼွင်ႉၸၢႆးႁဝ်းၶဝ် ယၢၼ်ၸႄႈမိူင်းတႆး မိူဝ်းသဝ်းမိူင်းထႆး ၶႃႈပဵၼ်ၶႃႈလိပ်းၶႃႈၼပ်ႉ ပိူၼ်ႈမၢၼ်ႇယႃႇ မေႃၵႂႃႇၵေႃႈ ႁႂ်ႈမေႃၶိုၼ်းမႃး ႁဝ်းၶဝ်ၵေႃႈ ဝႆႈၽၢၼ်ႇၸႄႈသၼ်သၢၼ် မိူင်းတႆးၵေႃႈ မီးမိူင်းသထေးယူႇ မၢၼ်ႇယႃႇ ပေႃးၵႆႉႁဵတ်းၼႃႈၵၢၼ်ၼေႃႈ။ မေႃႇငိုၼ်းမေႃႇၶမ်း မီးယူႇလိၼ်ထုင်ႉမိူင်းတႆး။ သိုင်ႈဝႃႈ မၢင်ၵေႃႉၵေႃႈ ႁိုဝ်ဝႃႈ ယူႇသေမိူင်းတႆးၼႆႉ ဢမ်ႇသႃႇ ၵႂႃႇသေမိူင်းထႆးသေၵွၼ်ႇပႃး ၵႂႃႇပဵၼ်ၶႃႈလိပ်းၶႃႈၼွၵ်ႈ မႃးပဵၼ်ၽၢၼ်ပၼ်ႁႅၼ်းပၼ် ဢၼ်ပဵၼ်ၽွမ်ႉၼေႃႈ လႃႇၵၢင်ၶမ်ႈၵၢင် ၵေႃႈၼေႃႈ ၵူႈၼႂ်ၵူႈဝၼ်းယႂ်ႇ။ ပေႃးဝႃႈၵႂႃႇသမ်ႉ ၵူမ်ႈၵူမ်ႈမႅၼ်ႈၶႃႈၼေႃႈ။ ၵႆႇသထေးၵေႃႈမီး ပေႃးၵႆႇမေႃသႆႈႁဵတ်းၼႃး တူင်ႇႁႆႈတူင်ႇၼႃးၵေႃႈ ပဵၼ်ဢုၵ်ႉၸႃႇပိတ်ႉၸေး ၼေႃႈ မိူင်းၸိုင်ႈတႆးၵေႃႈ ပဵၼ်သထေးယူႇၼင်ႇၵဝ်ႇ။ မၢင်ၵေႃႉမၢင်ၽဝ်ႇ ဢထၢင်ႇယႂ်ႇမိူင်းပိူၼ်ႈႁဵတ်းၼႆ ဢထၢင်ႇယႂ်ႇမိူင်းပိူၼ်ႈၶဝ်ႈၵႆႇ တီႈၶႃႈယဝ်ႉ တီႈၶႃႈယဝ်ႉ။ သိုင်ႈဢၼ်ၼႆႉၵေႃႈ လုၵ်ႈမႃးၼႃႈတႆးႁဝ်း သဝ်းတႆးငဝ်း ပေႃးလႆႈမီးမၢတ်ႈတႃႇ ဢမ်ႇသမ်ႉမႃးဝူၼ်ႉသင်လႃးလႃး ဝူၼ်ႉၸႂ်လမ်တေႃးသမေႃးႁႃး ယၢၼ်သေလႃႇပႃးၵျေးၸူး ဢမ်ႇထူဝ်းမိူင်းႁဝ်းၼႆႉ ၵႂႃႇဝဵင်းပိူၼ်ႈၵွၼ်ႇပႃးၼႆႉၵေႃႈ ၵႂႃႇပဵၼ်ၶႃႈလိၵ်ႈပိူၼ်ႈပေႃးတၢႆတီႈလႂ်။ သပိူၼ်ႈယၢၼ်သေမႃးတႃႇ မီးဢွၵ်ႇၽႃႈၵုင်ႇပၢင်ႇ ၼေႃႈ ယၢၼ်သေမႃးတႃႇ ပွၵ်ႈႁႃႁူမ်ႇႁႃၼႆၵေႃႈ ၵႂႃႇယူႇၵႂႃႇသဝ်းသၢင်ႈမိူင်းလႆႈ ဢၼ်ၼႆႉၼေႃႈ လွင်ႈလမ်သမ်လႆႈၵူမ်ႈလႆႈပဵင်းၸႂ် မၢင်ၵေႃႉပေႃးလႆႈသမ်ႉလွင်ႈယေႃးၵႃႈတၢႆပႅတ်ႈႁင်းၵူၺ်း။ ၼႆႉလူး မၢင်ၵေႃႉ သီႇလၢႆၼႆႉၼႃႇ သိုဝ်ႉၶိုၼ်းယႃႇတီႇၵႃႇ ပီႈၵွင်ႈတၢင်း သဵင်ဝႃႈ ႁမ်ႈသီႇဝႃႈ ယႃႇၵႂႃႇ ယႃႇၵႂႃႇၼႆၵေႃႈ ၶၢမ်ႈလွင်ႈတၢင်းပွင်တၢင်းလႃႇ လၵ်ႉၵႂႃႇ မိူဝ်ႈၶမ်ႈမိူဝ်ႈၶိုၼ်း တႄႉတႄႉၶႃႈ။ ဢၼ်ၼႆႉၼႆၵေႃႈ တူၺ်းၶႃႈလူးၼႄႇ မီးမႃးတႃႇ ဢမ်ႇယူႇဢမ်ႇသႃႇ တီႈႁိူၼ်းတီႈယေးၼႆႉ ပွမ်ပဵၼ်ပွၵ်ႈမႃးတူၺ်း။ ဢူၺ်း ၵႃႈပေႃးဝူၼ်ႉတူၺ်းၼေႃႈ ဢၼ်ၼွင်ႉယိင်းၼွင်ႉၸၢႆး သိုၵ်းၶဝ်ႁွတ်ႈတႃႇ မိူင်းထုင်ႉထႆးၼႆႉၼေႃႈ မီးမေႃၸဝ်ႈပၢင် ဝူၼ်ႉၸွမ်းၼႆ ပေႃးဝူၼ်ႉပေႃးဢွၼ်ႇၼႃႇ ၶဝ်ပီႈဢမ်ႇဝူၼ်ႉဢမ်ႇသွၼ်ၼႃႇ မိူင်းၸိုင်ႈတႆးၵေႃႈ ၵတ်းယဵၼ်ယူႇ မိူင်းၸိုင်ႈတႆးၵေႃႈ ပဵၼ်သထေး ၶီႇႁေႃပဝ်ႇမိူင်းပိူၼ်ႈ ပဵၼ်ပေႃးၶႂ်ႈၶတ်းၸႂ်ၼႆၼေႃႈၸဝ်ႈ ၼေႃႈၸဝ်ႈ။ သင်ၼႆၵႂႃႇ တွၼ်ႈတႃႇၼၢင်းယိင်းတႆးႁဝ်း ၸၢႆးတႆးႁဝ်းၶဝ် ဝၢၼ်ႇၵၼ်ၽႅဝ်ထိုင်မိူင်းထႆး မိူၼ်တၢမ်ႁၼ်ပီႈၼႃႇ မီးတႃၵေႃႈဢမ်ႇႁၼ်ၼၢင်း ပိူၼ်ႈပွင်ပိူၼ်ႈလႃႇၵေႃႈ ၵႃႈလႆႈၶႃႈ ပေႃးၶၢမ်ႈတၢင်းမႃး မၢင်ၵေႃႉမီး ဢမ်ႇမီးမုၼ်မီးၵၢမ်ႇ တႄႉၼင်ႇဝႃႈ တႃႇဝႃႈတေၶိုၼ်းမႃး ၵႃႈလုၵ်ႈၵႃႈၵႃႈၵေႃႈဢမ်ႇၵုမ်ႇ ပေႃးလႆႈႁၼ်ယွၼ်းပိူၼ်ႈႁဵတ်းၼႃႇၼင်ႇၼႆ။ သင်ဝႃႈမိူင်းၼႆႉ တေဢမ်ႇႁူႉၶႃႈၼေႃႈၸဝ်ႈၼေႃႈ၊ တွၼ်ႈတႃႇမိူင်းဢၼ်ႁဝ်းသဝ်းတႄႉ ၼင်ႇဝႃႈမၼ်းၼမ်မႃး ၼမ်တႄႉ မိူဝ်ႈသင်သဝ်း ထုၵ်ႇမိူင်းပိူၼ်ႈ မၼ်းမေႃၸၢင်ႈၶိုၼ်ႈမႃး။ မႃးလူၺ်ႈမၼ်း ၵၢပ်ႈဝၢၼ်ႈၵၢပ်ႈမိူင်း ၵၢပ်ႈၵိင်ႇၵျူဝ်ႇၸတႃႇ ႁႂ်ႈဝႃႈၵိင်ႇဝၢၼ်ႈမိူင်းဝႃႈ လူဝ်ႇၵႂႃႇၼႆယဝ်ႉၼေႃႈ ၸဝ်ႈႁဝ်းၶႃႈ။ ဢေႃႈ ၵေႃႉလႂ်ၵေႃႈ ယွၼ်းႁၢမ်ႈသီႇဝႃႈ ယႃႇၵႂႃႇဢမ်ႇၶႃႈ ဢမ်ႇၵႂႃႇႁိုဝ် ၸၢင်ႈမီးဝႃႈ တိုၼ်းၵႂႃႇတႃႇသေႇ ၵႂႃႇဢမ်ႇၵႄႈ ၵႂႃႇၼမ်ဝႃႈမၼ်းၼမ် ၶႃႈယဝ်ႉၸဝ်ႈ ၶႃႈယဝ်ႉၸဝ်ႈ။ ၵေႃႈဢဝ်ၼမ်ၶႃႈၼေႃႈၸဝ်ႈၼေႃႈ။ တၢင်းၵႂႃႇၼႆႉ ၼမ်ၶႃႈၼေႃႈ။ သင်ၼႆၵေႃႈ ၶႂ်ႈယွၼ်းမၢႆထိုင် ၽၢၵ်ႇထိုင် လုၵ်ႈယိင်းၼွင်ႉၸၢႆးၶဝ် ၸိူဝ်းသဝ်းသီႇမိူင်းထႆး ဢွၼ်ပွင်ႇၸႂ်ဢွၼ်ၵၼ် ပွင်ႇယၢၼ်ဝႆးဝႆး မႃးသေမိူင်းတႆးၼႆႉၼေႃႈ ၼႂ်းႁဵတ်းလဵင်ႉမၼ်းမီးမၢၵ်ႇတႃ ဢၸႃႇရိယႃႇ သွၼ်ၵႂၢမ်းတၢင်းႁူႉလၵ်းၵႃႈလႅဝ်ၼိုင်ႈ။ ၵႂႃႇထိုင်ၵေႃႉယိင်းၵေႃႉၸၢႆး တီႈလႂ်ၵေႃႈပဵၼ်ၵေႃႉလႂ်ၵေႃႈ ပေႃးလႆႈငိၼ်းၶွင်ဝႃႈ